ယိူင်ႈဢၼ် SSA သွင်ၸုမ်း တွၼ်ႈ 2။ ပေႃးႁဝ်းၶႃႈတေမႃးလၢတ်ႈလွင်ႈ RCSS SSA ၵေႃႈ ဢွၼ်တၢင်းသုတ်းၼႆႉ လူဝ်ႇလႆႈတူၺ်းပိုၼ်းၼုမ်ႇသိုၵ်းႁၢၼ် လႄႈ ပိုၼ်းၸဝ်ႈၵွၼ်းၸိူင်းယဝ်ႉ။ ယွၼ်ႉဝႃႈ RCSS SSA ၼႆႉ ပဵၼ်သၢႆသိုပ်ႇၸဝ်ႈၵွၼ်းၸိူင်းၼႆၶႃႈယဝ်ႉ။ ယွၼ်ႉဝႃႈ ၸဝ်ႈၵွၼ်းၸိူင်းၼႆႉ ပဵၼ်ၽူႈဢွၼ်ႁူဝ်လီယဝ်ႉၵေႃႈ မီးလုၵ်ႈၼွင်ႉၵူၼ်းသိုၵ်းလီမႃးတင်းၼမ်ယူႇ။ ၼႂ်းၵူၼ်းသိုၵ်း RCSS SSA ဝၼ်းမိူဝ်ႈၼႆႉ ၸိူဝ်းပဵၼ်ၸဝ်ႈသိုၵ်းၸဝ်ႈႁၢၼ်ၸိူဝ်းၼႆႉ ၵမ်ႈၼမ်ယၢမ်ႈပဵၼ်တပႄးၸဝ်ႈၵွၼ်းၸိူင်းမႃး ၵမ်ႈပႃႈၼမ်ယဝ်ႉ။ ယွၼ်ႉၼၼ် ႁဝ်းၶႃႈၸင်ႇလႆႈႁၼ် RCSS ၶဝ်ႁဵတ်းႁုၼ်ႇႁၢင်ႈၸဝ်ႈၵွၼ်းၸိူင်း တႃႇၵူၼ်းသိုၵ်းလႄႈၵူၼ်းမိူင်း လႆႈၼပ်ႉယမ်ဢဝ်ၵုင်ႇမုၼ်တႃႇၸိူဝ်ႉၸၢတ်ႈ ဢဝ်ၵုင်ႇမုၼ်ၼႂ်းၵၢၼ်လုၵ်ႉၽိုၼ်ႉတႆးႁဝ်းမႃးယူႇ။ ပိုၼ်းၸဝ်ႈၵွၼ်းၸိူင်း။ ၸဝ်ႈၵွၼ်းၸိူင်း ၵိူတ်ႇမိူဝ်ႈပီ 1926 လိူၼ်ထူၼ်ႈ 6 ဝၼ်းထီႉ 20 ၼီႈဝၢၼ်ႈထၼ်ႇၼေႃႇ ၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီးမႃးယဝ်ႉ။ ၸဝ်ႈၵွၼ်းၸိူင်း မီးပီႈၼွင်ႉႁူမ်ႈၵၼ် 12 ၵေႃႉ။ ၸဝ်ႈပဵၼ်ၵေႃႉမၢႆသၢမ်။ ၸဝ်ႈၵွၼ်းၸိူင်းၼႆႉ မီးမေးသွင်ၵေႃႉ။ ၼိုင်ႈ မႄႈထဝ်ႈယႃႇ ႁူမ်ႈလုၵ်ႈ 11 ၵေႃႉ။ သွင် မႄႈထဝ်ႈမၢၼ်ႈ ႁူမ်ႈလုၵ်ႈသၢမ်ၵေႃႉမႃးယူႇယဝ်ႉ။ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင် ၸဝ်ႈၵွၼ်းၸိူင်း လႆႈၶဝ်ႈပႃးၼႂ်းတပ်ႉလူမ်းဢမေႇရိၵၼ်ႇ 106th Airborne Division သေ ၶဝ်ႈပၢင်တိုၵ်းတေႃႇၸပၢၼ်ႇမႃး။ ပီ 1952 ၼၼ်ႉ မၼ်းၸဝ်ႈယၢမ်ႈႁၢပ်ႇၵၢၼ်ၼႂ်း CPB ၶွမ်ႇမိဝ်ႇၼိတ်ႉ 5 ပီသေယဝ်ႉ။ ယွၼ်ႉဝႃႈ မၼ်းၸဝ်ႈဢမ်ႇလႆႈၸႂ် CPB ၶွမ်ႇမိဝ်ႇၼိတ်ႉ လႄႈ မၼ်းၸဝ်ႈၽၢတ်ႇဢွၵ်ႇၶွမ်ႇမိဝ်ႇၼိတ်ႉ သၢၼ်ၶတ်းၶွမ်ႇမိဝ်ႇၼိတ်ႉမႃးယဝ်ႉယဝ်ႉ။ ထိုင်မႃးဝၼ်းထီႉ 21 လိူၼ်ထူၼ်ႈ 6 ပီ 1958 ၼၼ်ႉ ၸဝ်ႈၼွႆႉႁွင်ႉ သေႃးယွၼ်ႇတႃႉ ဢွၼ်ႁူဝ် သူၼ်းတုမ်ပူၵ်းတင်ႈမုၵ်ႉၸုမ်းၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆးဢွၵ်ႇမႃးယဝ်ႉ။ သေလၢႆးလုၵ်ႉၽိုၼ်ႉၸိူဝ်ႉၸၢတ်ႈၵိူတ်ႇဢွၵ်ႇမႃးယဝ်ႉၵေႃႈ ၸဝ်ႈၵွၼ်းၸိူင်း လႆႈၶဝ်ႈပႃးၼႂ်းၸုမ်းၼုမ်ႇသိုၵ်းႁၢၼ်ယူႇယဝ်ႉ။ ထိုင်မႃးပီ 1960 ၵေႃႈ လွင်ႈယုင်ႈယၢင်ႈပႅၵ်ႇပိူင်ႈၽိတ်းမေႃးၵၼ် ၼႂ်းၼုမ်ႇသိုၵ်းႁၢၼ်ၵိူတ်ႇပဵၼ်မႃးသေ ၸဝ်ႈၵွၼ်းၸိူင်း လႆႈႁၢမ်ႈတပ်ႉႁႄႉၶႄ ယႃႇႁႂ်ႈၼုမ်ႇသိုၵ်းႁၢၼ်တႅၵ်ႇယၢႆႈ ၸိူင်ႉႁိုဝ်ၵေႃႈဢမ်ႇလႆႈလႃးလႃး။ တင်ႈတႄႇၼၼ်ႉမႃး လႆႈတႅၵ်ႇယၢႆႈပဵၼ်ၵႂႃႇလၢႆမူႇလၢႆၸုမ်း။ ပီ 1961 ၸင်ႇလႆႈဢွၼ်ႁူဝ်ပူၵ်းတင်ႈတပ်ႉၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး SNUF ပုၼ်ႈတႃႇႁဵတ်းၵၢၼ်ဢဝ်လွင်ႈၽွမ်ႉႁူမ်ႈ ႁႂ်ႈပေႃးၶွၼ်ႁႅင်းၵၼ်လႆႈ ၼႂ်းမိူင်းတႆးပတ်းပိုၼ်ႉၼႆသေ သိုပ်ႇပူၵ်းတင်ႈၶွင်ႇသီႇၸိုင်ႈတႆးလုၵ်ႉၽိုၼ်ႉ SSRC။ ပီ 1964 လႆႈၸႂ်ၵၼ်ႁူမ်ႈႁွမ်းၵၼ်တင်းမုၵ်ႉၸုမ်း SSIA ဢၼ်ၸဝ်ႈၼၢင်းႁိူၼ်းၶမ်းဢွၼ်ႁူဝ်ၼၼ်ႉသေ ၽွမ်ႉႁူမ်ႈၵၼ်ပူၵ်းတင်ႈတပ်ႉသိုၵ်းၸိုင်ႈတႆး SSA။ ပီ 1968 ယွၼ်ႉပိူဝ်ႈပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ CPB ၶဝ် လႆႈဢဝ်ဢဵၼ်ႁႅင်းၸွႆႈထႅမ်ၵူႈလွင်ႈလွင်ႈ တီႈမိူင်းၶႄႇလႅင် PRC သေ ၶဝ်ႈမႃးမီးဢေႃးၸႃႇပၼ်ႁွၼ်ႈ ၼႂ်းၵၢၼ်ပၢႆးမိူင်း မိူင်းတႆးႁဝ်းမႃးလႄႈ တႄႇမိူဝ်ႈၼၼ်ႉမႃး ဢဝ်လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈတႆးႁဝ်း တႅၵ်ႇယၢႆႈလူႉလႅဝ်ၵႂႃႇ ယႂ်ႇယႂ်ႇလူင်လူင်ထႅင်ႈၵမ်းၼိုင်ႈ။ ပီ 1969 ဢွၼ်ႁူဝ်ၼမ်းၼႃႈပူၵ်းတင်ႈမုၵ်ႉၸုမ်းတပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး SURA ၵႃႈတီႈပဵင်းလူင်လႅၼ်လိၼ်မိူင်းထႆးသေ တမ်းဝၢင်းယိပ်းၸႂ်ႉမႃး ၸွမ်းၼင်ႇလၵ်းၼမ်းႁႃႈၶေႃႈ ဢၼ်ပဵၼ် ၼိုင်ႈ သၢၼ်ၶတ်းၶွမ်ႇမိဝ်ႇၼိတ်ႉ၊ သွင် လွတ်ႈလႅဝ်းၵွၼ်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ လွင်ႈၽွမ်ႉႁူမ်ႈ၊ ႁႃႈ လွင်ႈၵတ်းယဵၼ် ၸိူဝ်းၼႆႉယူႇယဝ်ႉ။ ထိုင်မႃးဝၼ်းထီႉ 16 လိူၼ်ဢေႇပရႄႇ ပီ 1983 ဢိင်ၼိူဝ်လွင်ႈထွတ်ႈမျၢတ်ႈသီႇယိူင်ႈလႄႈ ၸုၵ်းၼိူဝ်လၵ်းၼမ်းႁႃႈၶေႃႈသေ လႆႈပိုၼ်ၽၢဝ်ႇယိုၼ်ႈမိုဝ်းႁပ်ႉႁွင်းလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ ထိုင်မႃးဝၼ်းထီႉ 1 လိူၼ်ဢေႇပရႄႇ ပီ 1984 ယွၼ်ႉပိူဝ်ႈၸဝ်ႈၵွၼ်းၸိူင်း ယိုၼ်ႈမိုဝ်းႁပ်ႉႁွင်းႁႃလွင်ႈၽွမ်ႉႁူမ်ႈသေ မုၵ်ႉၸုမ်း SSPP SSA ပွတ်းၸၢၼ်းၵေႃႈ ယုမ်ႇယမ်ၵမ်ႉထႅမ်ႁၼ်လီလႄႈ SURA လႄႈ SSA ပွတ်းၸၢၼ်း ၸင်ႇမႃးလႆႈၸႂ်ႁူမ်ႈႁွမ်းၵၼ် ပူၵ်းတင်ႈၶွင်ႇသီႇၸိုင်ႈတႆးလုၵ်ႉၽိုၼ်ႉ TRC။ ထိုင်မႃးဝၼ်းထီႉ 3 3 လိူၼ် ပီ 1985 ၵွပ်ႈဝႃႈ ၸဝ်ႈၵွၼ်းၸိူင်းဢွၼ်ႁူဝ် ၶတ်းၸႂ်ၶိုင်ပွင်လႄႈ မုၵ်ႉၸုမ်း SUA ဢၼ်ၸဝ်ႈၶုၼ်သႃႇဢွၼ်ႁူဝ် ၸင်ႇလႆႈၸႂ်လူင်းလၢႆးမိုဝ်းၶဝ်ႈပႃးၽွမ်ႉႁူမ်ႈမႃးၸွမ်း ၸင်ႇလႆႈၶဝ်ႈပႃးၼႂ်းၶွင်ႇသီႇ ၶွင်ႇသီႇၸိုင်ႈတႆးလုၵ်ႉၽိုၼ်ႉ TRC သေယဝ်ႉ သၢမ် တပ်ႉသိုၵ်း SSPP SSA ပွတ်းၸၢၼ်း SURA လႄႈ SUA ၽွမ်ႉႁူမ်ႈၵၼ်တင်ႈပဵၼ်တပ်ႉသိုၵ်းမိူင်းတႆး MTA မႃးယူႇယဝ်ႉ။ ဝၼ်းထီႉ 27 လိူၼ်ထူၼ်ႈ 3 ပီ 1985 ၸဝ်ႈၵွၼ်းၸိူင်း ၸဝ်ႈၶုၼ်သႅင် ၸဝ်ႈၸၢမ်မႂ်ႇ ဢိၵ်ႇၵူၼ်းလူင်တင်း သၢမ်မူႇသၢမ်ၸုမ်း လႄႈ ၽူႈႁၵ်ႉၸၢတ်ႈၵမ်ႈၽွင်ႈ ၽူႈတၢင်တူဝ်ၵူၼ်းမိူင်းၵမ်ႈၽွင်ႈ ဢွၼ်ၵၼ် ၽွမ်ႉႁူမ်ႈလႆႈၸႂ်ၵၼ် ပူၵ်းတင်ႈၶွင်ႇသီႇၽူႈႁၵ်ႉၸၢတ်ႈၽွမ်ႉႁူမ်ႈၸိုင်ႈတႆး SSUPC သေ မၵ်းမၼ်ႈပိုၼ်ၽၢဝ်ႇမႃး။ ပီ 1985 လိူၼ်ၸူႇလၢႆႇ ၼမ်းၼႃႈပူၵ်းတင်ႈလူင်ပွင်ၸိုင်ႈတႆး ၸူဝ်ႈၶၢဝ်းၽွင်းယၢမ်းသိုၵ်းၸိုင်ႈတႆးသေ ပဵၼ်ၸွမ်ၸိုင်ႈမိူင်းမႃး။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 ပီ 1991 ယၢမ်း 11 မူင်း ယၢမ်းမိူင်းတႆး ဝၼ်းၽတ်း လိူၼ် 8 လွင်ႈ 15 ၶမ်ႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တီႈႁေႃသိၼ်မၼ်းၸဝ်ႈ ၼိူဝ်ၵွင်းဝဵင်းဢိၼ်းယူႇယဝ်ႉ။ တပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး SURA တပ်ႉသိုၵ်းလုၵ်ႉၽိုၼ်ႉၸိုင်ႈတႆးႁဝ်း ၸုမ်းလႂ်ၵေႃႈယဝ်ႉ ဢိင်ဢဝ်ၶေႃႈလိၵ်ႈႁူမ်ႈမၢႆပၢင်လူင် သုၼ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်ၼၼ်ႉသေ ယွၼ်ႉဢမ်ႇမီးသုၼ်ႇလႆႈပဵင်းပဵင်းလႄႈ သုၼ်ႇၽၢတ်ႇဢွၵ်ႇသေ ထိုင်မႃးဝၼ်းထီႉ 21 လိူၼ်ထူၼ်ႈ 6 ပီ 1958 ၼၼ်ႉ ၸဝ်ႈၼွႆႉႁွင်ႉ ၸဝ်ႈသေႃးယၼ်ႇတႃႉ ၸင်ႇလႆႈဢွၼ်ႁူဝ်ၵူၼ်း 31 ၵေႃႉ ၵွင်ႈၸဵတ်းလဝ်းသေ ၵေႃႇတင်ႈၸုမ်းၼုမ်ႇသိုၵ်းႁၢၼ်ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆး လိူၼ်မေႇ 21 ဝၼ်း ၵူႈပီပီ ပဵၼ်ဝၼ်းၵိုၵ်းပိုၼ်းဝၼ်းလုၵ်ႉၽိုၼ်ႉ တပ်ႉသိုၵ်းၸိုင်ႈတႆးႁဝ်းမႃးၵူႈပီယူႇယဝ်ႉ။ ၽွင်းမိူဝ်ႈၵေႃႇတင်ႈၼုမ်ႇသိုၵ်းႁၢၼ်ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၼၼ်ႉ ၶဝ်ပႃးၸဝ်ႈၵွၼ်းၸိူင်းၵေႃႉၼိုင်ႈယူႇ။ ထိုင်မႃးပီ 1962 ၼၼ်ႉ ၶုၼ်သိုၵ်းလူင်ၼေႇဝိၼ်း သိမ်းဢႃႇၼႃႇတီႈၸဝ်ႈၾႃႉတႆးႁဝ်း တီႉၺွပ်းၸဝ်ႈၾႃႉတႆးႁဝ်းတင်းၼမ် ၵမ်ႈၽွင်ႈလႆႈတၢႆယွၼ်ႉသိုၵ်းမၢၼ်ႈၼေႇဝိၼ်းမိူၵ်ႈယူႇယဝ်ႉ။ ထိုင်မႃးပီ 1964 ၼၼ်ႉ ၸဝ်ႈၵွၼ်းၸိူင်းလႆႈၸႂ်ၵၼ်ႁူမ်ႈႁွမ်းၵၼ်တင်းမုၵ်ႉၸုမ်း SSIA ဢၼ်ၸဝ်ႈၼၢင်းႁိူၼ်းၶမ်းဢွၼ်ႁူဝ်ၼၼ်ႉသေ ၽွမ်ႉႁူမ်ႈၵၼ်ပုၵ်းတင်ႈတပ်ႉသိုၵ်းၸိုင်ႈတႆး SSA။ ထိုင်မႃးပီ 1966 ၼၼ်ႉ ၽေးၶွမ်ႇမိဝ်ႇၼိတ်ႉမၢၼ်ႈၶဝ်မႃးၵဝ်းၼႂ်းတပ်ႉသိုၵ်းၸိုင်ႈတႆး SSA လႄႈ မီးလွင်ႈသုၵ်ႉယုင်ႈတင်းၼမ်။ ၸဝ်ႈၵွၼ်းၸိူင်းတႆးၼႆႉ ယွၼ်ႉမၼ်းၸဝ်ႈပဵၼ်ၽူႈသၼ်ၶတ်းၶွမ်ႇမိဝ်ႇၼိတ်ႉမႃးလႄႈ ထိုင်ပီ 1969 ၼၼ်ႉ မၼ်းၸဝ်ႈၸင်ႇတင်ႈပဵၼ်မႃး SURA ယဝ်ႉယူႇ။ ၸင်ႇလႆႈတမ်းဝၢင်းယိပ်းၸႂ်ႉမႃးၸွမ်းၼင်ႇလၵ်းၼမ်းႁႃႈၶေႃႈ။ ၼိုင်ႈ သၼ်ၶတ်းၶွမ်ႇမိဝ်ႇၼိတ်ႉ၊ သွင် လွတ်ႈလႅဝ်းၵွၼ်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ လွင်ႈၽွမ်ႉႁူမ်ႈ၊ ႁႃႈ လွင်ႈၵတ်းယဵၼ်။ ထိုင်မႃးပီ 1976 ၼၼ်ႉ ၸဝ်ႈယွတ်ႈသိုၵ်းတႄႇၶဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈၼႂ်း SURA မႃးယူႇယဝ်ႉ။ မိူဝ်ႈၼၼ်ႉ ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈ RCSS ဝၼ်းမိူဝ်ႈၼႆႉ ၵမ်ႈၼမ် ယၢမ်ႈႁၢပ်ႇၵၢၼ်သွၼ်ၵၢၼ်မႃးတီႈ SURSA ပၢင်မႂ်ႇသုင်မႃးၵမ်ႈပႃႈၼမ်။ ယဝ်ႉပႃးၸဵမ်ၸဝ်ႈၸၢႆးယီႈ ၸဝ်ႈၶိူဝ်းငိုၼ်း ၸဝ်ႈၶိုၼ်းသႂ် ၸဝ်ႈၶမ်းလႅင်း တႄႇၵႂႃႇတင်းၼမ်ယူႇ။ ၸဝ်ႈၵွၼ်းၸိူင်းၼႆႉ ယွၼ်ႉပဵၼ်ၽူႈလူင်ႉလႅၼ်ႇၵၢၼ်သိုၵ်းၵၢၼ်တိုၵ်းလႄႈ လုၵ်ႈၼွင်ႉတပႄး ၵူၼ်းၵတ်ႉၵူၼ်းၶႅၼ်ႇၵေႃႈ မၼ်းၸဝ်ႈလဵင်ႉလႆႈၼမ်။ ၵူၼ်းၵတ်ႉၵူၼ်းၶႅၼ်ႇၵေႃႈ ဢွၵ်ႇမႃးၼႂ်းတပ်ႉမၼ်းၸဝ်ႈ SURA တင်းၼမ်ယူႇယဝ်ႉ။ ထိုင်မႃးပီ 1983 ၼၼ်ႉ ၸဝ်ႈၵွၼ်းၸိူင်း ဢိင်ဢဝ်ဢိင်ၼိူဝ်ထွတ်ႈမျၢတ်ႈသီႇယိူင်ႈလႄႈ ၸုၵ်းၼိူဝ်လၵ်းၼမ်းႁႃႈၶေႃႈသေ လႆႈပိုၼ်ၽၢဝ်ႇယိုၼ်ႈမိုဝ်းႁပ်ႉႁွင်းလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ ပီ 1984 ၼၼ်ႉ တပ်ႉသိုၵ်း SSPP/SSA ၸိူဝ်းဢမ်ႇလႆႈၸႂ်ၶွမ်ႇမိဝ်ႇၼိတ်ႉ မႃးၶဝ်ႈႁူမ်ႈၸွမ်းၸဝ်ႈၵွၼ်းၸိူင်း။ ထိုင်မႃးပီ 1985 ၼၼ်ႉ ၸဝ်ႈၶုၼ်သႃႇ မႃးႁူမ်ႈၸဝ်ႈၵွၼ်းၸိူင်းယူႇ။ ပီ 1985 ၼၼ်ႉ သၢမ်တပ်ႉသိုၵ်းၸဝ်ႈၵွၼ်းၸိူင်း SURA ၸဝ်ႈၸၢမ်မႂ်ႇ SSPP/SSA ပွတ်းၸၢၼ်းလႄႈ ၸဝ်ႈၶုၼ်သႃႇ SUA သၢမ်တပ်ႉသိုၵ်းႁူမ်ႈၵၼ်ပဵၼ်မႃးတပ်ႉသိုၵ်းမိူင်းတႆး MTA သေ ၸဝ်ႈၵွၼ်းၸိူင်းပဵၼ်ၸွမ်သိုၵ်းလူင်ယူႇယဝ်ႉ။ မိူဝ်ႈၼၼ်ႉ တပ်ႉသိုၵ်းလုၵ်ႉၽိုၼ်ႉတင်းသဵင်ႈ MTA ႁႅင်းယႂ်ႇလိူဝ်သေပိူၼ်ႈ။ မိူဝ်ႈၼၼ်ႉ KNU ၵေႃႈတင်ႈလႆႈမႃး ယွၼ်ႉတၢင်းၸွႆႈထႅမ်တီႈ MTA ယူႇယဝ်ႉ။ မိူဝ်ႈၼၼ်ႉ MTA ႁႃလွင်ႈၽွမ်ႉႁူမ်ႈတႆး ယိုၼ်ႈမိုဝ်းထိုင်ၵူႈမူႇၵူႈၸုမ်း ယိုၼ်ႈမိုဝ်းလွင်ႈၽွမ်ႉႁူမ်ႈ ဢမ်ႇလႆႈၵေႃႈ တိုၵ်းဢဝ်လွင်ႈၽွမ်ႉႁူမ်ႈယူႇ။ ထိုင်မႃးပီ 1989 ၼၼ်ႉ ၸုမ်းၶွမ်ႇမိဝ်ႇၼိတ်ႉ SSPP/SSA လႄႈ ၸုမ်းသိုၵ်းဝႃႉ UWSA ၶဝ်ဢဝ်ငမ်းယဵၼ်ႁူမ်ႈၸွမ်းမၢၼ်ႈမႃး။ ၽၢႆႇၼိုင်ႈၵေႃႈ မၢၼ်ႈသမ်ႉပဵၼ်ၽူႈၶဵၼ်တႆးႁဝ်း SSPP/SSA ထုၵ်ႇလီမႃးႁူမ်ႈတပ်ႉသိုၵ်းတႆးႁဝ်း သမ်ႉဢမ်ႇႁူမ်ႈသေ သမ်ႉၵႂႃႇႁူမ်ႈသိုၵ်းမၢၼ်ႈ။ ယွၼ်ႉၼၼ် ၸင်ႇလႆႈပဵၼ်ပၢင်တိုၵ်းၵၼ်မႃး။ ၸဝ်ႈၶုၼ်သႃႇၵေႃႈ ယွၼ်းႁူမ်ႈမိုဝ်းယူႇၽၢႆႇၼိုင်ႈ သမ်ႉဢမ်ႇၶၢမ်ႇႁူမ်ႈလႄႈ ၸဝ်ႈၶုၼ်သႃႇ ၸင်ႇလၢတ်ႈဝႃႈ ယွၼ်းမိုဝ်းႁူမ်ႈ ပေႃးဢမ်ႇႁူမ်ႈၵေႃႈ တေတိုၵ်းဢဝ်ႁႂ်ႈႁူမ်ႈၼႆယူႇယဝ်ႉ။ တီႈတႄႉမၼ်း တႆးတေႃႇတႆး ၽႂ်ဢမ်ႇၶႂ်ႈပဵၼ်ပၢင်တိုၵ်းၵၼ် ၵူၺ်းၵႃႈ SSPP သမ်ႉႁူမ်ႈမၢၼ်ႈဝႆႉလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်မႃးယူႇယဝ်ႉ။ UWSA ၵေႃႈ မႃးတိုၵ်းထႅင်ႈၽၢႆႇၼိုင်ႈ ယွၼ်ႉၼၼ် ၽူႈဢဝ်ငမ်းယဵၼ်ၸွမ်းမၢၼ်ႈၼၼ်ႉ ၶဝ်တိုၼ်းႁဵတ်းၶဵၼ်သူး MTA ယူႇ။ ပီ 1991 ၸွမ်သိုၵ်းလူင် ၸဝ်ႈၵွၼ်းၸိူင်း လူႉသဵင်ႈ ယွၼ်ႉတၢင်းပဵၼ်ၶႅၼ်ႇသႃႇယဝ်ႉ ၸဝ်ႈၶုၼ်သႃႇ ၶိုၼ်ႈမႃးပဵၼ်ၸွမ်သိုၵ်းလူင်ယူႇယဝ်ႉ။ ၸဝ်ႈၶုၼ်သႃႇသမ်ႉ ဢမ်ႇပေႃးလူင်ႉလႅၼ်ႇၽၢႆႇၵၢၼ်သိုၵ်း မၼ်းၸဝ်ႈလူင်ႉလႅၼ်ႇၽၢႆႇၵၢၼ်ပၢႆးမၢၵ်ႈမီး။ ယွၼ်ႉၼၼ် ၼႂ်းသိုၵ်း MTA ၸူဝ်ႈပၢၼ်ၶုၼ်သႃႇၼၼ်ႉ ၶႄႇၶဝ်လႆႈတီႈယူႇၵမ်ႈၼမ်ယဝ်ႉ။ ၵူၼ်းၵတ်ႉၵူၼ်းၶႅၼ်ႇ လုၵ်ႈၼွင်ႉတပႄး ၸဝ်ႈၵွၼ်းၸိူင်း ၸိူဝ်းၼၼ်ႉ ၵမ်ႈၼမ် ဢမ်ႇပၼ်တီႈယူႇၼႂ်း MTA။ ၵူၼ်းၵတ်ႉၶႅၼ်ႇတႆးႁဝ်း ၼႂ်းတႆးႁဝ်း လႆႈၺႃးတၢႆတင်းၼမ်။ ယွၼ်ႉၼၼ် ထိုင်မႃးပီ 1995 ၼၼ်ႉ ၸဝ်ႈၵၢၼ်းယွတ်ႈ ၸင်ႇလႆႈၽၢတ်ႇဢွၵ်ႇၼႂ်းၸုမ်း MTA သေ မိူဝ်းတင်ႈတပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA တီႈၸႄႈဝဵင်းသီႇပေႃႉ ၶၢႆးသိမ်ႇယူႇယဝ်ႉ။ ၸဝ်ႈၶုၼ်သႃႇ သိမ်းပႅတ်ႈဢဝ်တၢႆပႅတ်ႈ ၵူၼ်းသိုၵ်းၸဝ်ႈၵွၼ်းၸိူင်းၵမ်ႈၼမ် ၸင်ႇႁဵတ်းႁႂ်ႈၽၢႆႇၼႂ်း MTA သုၵ်ႉယုင်ႈမႃးႁႅင်းၼႃႇယဝ်ႉ။ ထိုင်မႃးပီ 1996 ၼၼ်ႉ ၸဝ်ႈၶုၼ်သႃႇ ႁွင်ႉၸဝ်ႈယွတ်ႈသိုၵ်းမိူဝ်းႁူဝ်မိူင်း ၵူၺ်းၵႃႈ ၸဝ်ႈယွတ်ႈသိုၵ်း ႁူႉၼမ်ႉၸႂ်ၸဝ်ႈၶုၼ်သႃႇဝႆႉလႄႈ ဢမ်ႇၶၢမ်ႇမိူဝ်း ၼႂ်းပီ 1996 ၼၼ်ႉ။ ၽွင်းၸဝ်ႈၶုၼ်သႃႇ ဝၢင်းၶိူင်ႈပၢၼ်မၢၼ်ႈ ၸဝ်ႈယွတ်ႈသိုၵ်း ဢမ်ႇၶၢမ်ႇဝၢင်းၶိူင်ႈ ယွၼ်ႉဝႃႈ ၸဝ်ႈယွတ်ႈသိုၵ်းၼႆႉ ပဵၼ်တပဵၵ်း မီးၵတိသၸ်ႉၸႃႇ ၼိူဝ်ၸဝ်ႈၵွၼ်းၸိူင်းမႃး ပဵၼ်ၽူႈၵႅမ်တူဝ် ၽူႈမၢႆၸဝ်ႈၵွၼ်းၸိူင်းမႃး။ ယွၼ်ႉၼၼ် ၸဝ်ႈယွတ်ႈသိုၵ်း ပႆၸွမ်းသဵၼ်ႈတၢင်းၸဝ်ႈၵွၼ်းၸိူင်း ဢမ်ႇၶၢမ်ႇဝၢင်းၶိူင်ႈပၢၼ်မၢၼ်ႈ ၸင်ႇလႆႈတေႃႇသူႈမၢၼ်ႈမႃးယူႇ။ ပၢၼ်ၸဝ်ႈၵွၼ်းၸိူင်းလုၵ်ႉၽိုၼ်ႉၼၼ်ႉ မၼ်းၸဝ်ႈဢမ်ႇတွၼ်ႉယွမ်းၼွမ်းၸူးမၢၼ်ႈသေပွၵ်ႈ မၼ်းၸဝ်ႈတေႃႇသူႈမၢၼ်ႈမႃး တိုၵ်းသူၼ်းမၢၼ်ႈမႃးတႃႇသေႇ။ ယွၼ်ႉၼၼ် ၸဝ်ႈယွတ်ႈသိုၵ်း ဢမ်ႇၶၢမ်ႇပၢႆတၢင်းၸဝ်ႈၶုၼ်သႃႇ ပၢႆၸွမ်းယိူင်းမၢႆၸဝ်ႈၵွၼ်းၸိူင်းသေ ၶိုၼ်းၸႂ်ႉၸိုဝ်ႈ SURA သေ တေႃႇသူႈမၢၼ်ႈမႃး။ တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တင်ႈတႄႇဢဝ်ပီ 1996 ၼၼ်ႉမႃး ၼႂ်းမိူင်းတႆးႁဝ်း ၸုမ်းႁတ်းတိုၵ်းမၢၼ်ႈၼၼ်ႉ မီးၸုမ်းၸဝ်ႈယွတ်ႈသိုၵ်းဢွၼ်ႇႁူဝ်ၸုမ်းလဵဝ်။ ၵႂႃႇတၢင်းလႂ်ၵေႃႈ လႆႈပဵၼ်ပၢင်တိုၵ်းၵၼ်တင်းမၢၼ်ႈ။ မၢၼ်ႈၶဝ်ၵေႃႈ တိုၼ်းဝႃႈတေဢၢၼ်းဢဝ်ၸုမ်းၸဝ်ႈယွတ်ႈသိုၵ်းၶဝ် မူၺ်ႉဝၢင်းၶိူင်ႈၼႆယူႇ။ ၵူၺ်းၵႃႈဝႃႈ ၸဝ်ႈယွတ်ႈသိုၵ်းၼႆႉ ပဵၼ်ၽူႈဢွၼ်ႁူဝ်လီ မိူၼ်ၸဝ်ႈၵွၼ်းၸိူင်းလႄႈ ၵူၼ်းသိုၵ်းမၼ်းၸဝ်ႈၵေႃႈ ၼမ်ၶိုၼ်ႈမႃး ၵူႈမိူဝ်ႈၵူႈဝၼ်းယူႇယဝ်ႉ။ ပၢၼ်ၸဝ်ႈယွတ်ႈသိုၵ်းၵေႃႈ ႁႃလွင်ႈၽွမ်ႉႁူမ်ႈတႆးထႅင်ႈ တူဝ်မၼ်းၸဝ်ႈ မႃးတီႈသႅင်ၵႅဝ်ႈ တီႈၸဝ်ႈလွႆမဝ်း ၸင်ႇလႆႈဢုပ်ႇၵၼ် တႃႇလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ ၵူၺ်းၵႃႈ ၽၢႆႇၼိုင်ႈသမ်ႉ ပဵၼ်ၸုမ်းဢဝ်ငမ်းယဵၼ်ၸွမ်းမၢၼ်ႈဝႆႉ ယွၼ်ႉၼၼ် ဢမ်ႇၸၢင်ႈၽွမ်ႉႁူမ်ႈၵၼ်။ ၵူၺ်းၵႃႈ သွင်ၽၢႆႇႁူမ်ႈၵၼ်ၸႂ်ႉၸိုဝ်ႈ SSA ၼင်ႇၵၼ်မႃးယူႇ။ ထိုင်မႃးပီ 1999 ၼၼ်ႉ ၸဝ်ႈယွတ်ႈသိုၵ်းၶဝ် ၶိုၼ်းဢဝ်ၼိူဝ်ထွတ်ႈမျၢတ်ႈသီယိူင်းလႄႈ ၸုၵ်းၼိူဝ်လၵ်းၼမ်းႁႃႈၶေႃႈသေ ၶိုၼ်းတင်ႈမႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ယူႇယဝ်ႉ။ ထိုင်ဝႃႈပီ 2000 ၼၼ်ႉ ၸဝ်ႈယွတ်ႈသိုၵ်း ၸင်ႇတင်ႈလႆႈ ငဝ်ႈၸိုင်ႈလွႆတႆးလႅင်းမႃးယူႇယဝ်ႉ။ ၸုမ်း RCSS/SSA ၼႆႉ ယွၼ်ႉဝႃႈ ၶဝ်ၸဝ်ႈပဵၼ်လုၵ်ႈၼွင်ႉတပႄး ၸဝ်ႈၵွၼ်းၸိူင်းမႃးလႄႈ ၶေႃႈယိူင်းဢၢၼ်းၶဝ်ၵေႃႈ တိုၼ်းပဵၼ်လွတ်ႈလႅဝ်းၵွၼ်းၶေႃ တိုၼ်းဢဝ်ၼိူဝ်ထွတ်ႈမျၢတ်ႈသီယိူင်းလႄႈ ၸုၵ်းၼိူဝ်လၵ်းၼမ်းႁႃႈၶေႃႈသေ တေႃႇသူႈၵၢၼ်မိူင်းမႃးယူႇယဝ်ႉ။ ပၢၼ်ၸဝ်ႈယွတ်ႈသိုၵ်းၼႆႉ ဢမ်ႇတွၼ်ႉဢဝ်ငမ်းယဵၼ်ၸွမ်းမၢၼ်ႈမႃးသေပွၵ်ႈ။ ထိုင်ပၢၼ်လူင်ပွင်ၸိုင်ႈမႂ်ႇမၢၼ်ႈ ၸွမ်ၸိုင်ႈတဵင်းၸိင်ႇ ယွၼ်းႁႃသဵၼ်ႈတၢင်းငမ်းယဵၼ် ၸင်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA မႃးယူႇ။ NCA ၼႆႉ ပႆႇထိုင်ၶၵ်ႉတွၼ်ႈဢဝ်ငမ်းယဵၼ် ပဵၼ်ၶၵ်ႉတွၼ်ႈတႃႇတေဢုပ်ႇၵၢၼ်မိူင်း တႃႇတေထိုင်ငမ်းယဵၼ်ၵူၺ်း။ တီႈၼႆႈ ၵူၼ်းမိူင်းတႆးႁဝ်း လူဝ်ႇပွင်ႇၸႂ်လွင်ႈ NCA ယူႇ။ ယွၼ်ႉပႆႇထိုင်ငမ်းယဵၼ်လႄႈ မၢၼ်ႈတင်း RCSS ၵမ်းလႆႈပဵၼ်ပၢင်တိုၵ်းၵၼ်မႃးတင်းၼမ်။ ၸိူဝ်းဢမ်ႇပွင်ႇၸႂ် NCA ၼၼ်ႉ ထၢင်ႇဝႃႈ RCSS ဢဝ်ငမ်းယဵၼ်ၸွမ်းမၢၼ်ႈ ဢမ်ႇၸႂ်ႈၶႃႈ တိုၵ်ႉပဵၼ်ၶၵ်ႉတွၼ်ႈၵိုတ်းသိုၵ်း ယၢင်ႈၸူး တႃႇတေဢုပ်ႇၵၢၼ်မိူင်း တႃႇငမ်းယဵၼ်ၼၼ်ႉၶႃႈယဝ်ႉ။ ယွၼ်ႉတၢင်းႁၼ်ထိုင်ထၢင်ႇၽိတ်းသေ ယႃႇပေဢဝ်မႃးတုမ်ႉတိူဝ်ႉ ၵၢၼ်ၸိူဝ်ႉၸၢတ်ႈႁဝ်း။ RCSS/SSA ၼႆႉ ယွၼ်ႉသင်လႄႈ ၸႂ်ႉၸိုဝ်ႈ SSA ၼႆၸိုင် ၸွမ်းၼင်ႇၵဝ်ၶႃႈလဵပ်ႈႁဵၼ်းမႃးၼၼ်ႉ ၼိုင်ႈ ယွၼ်ႉၽူႈၵေႃႇတင်ႈ SSA ၸွမ်ၸဝ်ႈၼၢင်းႁိူၼ်းၶမ်းၼၼ်ႉ ပႃးဝႆႉၸဝ်ႈၵွၼ်းၸိူင်း။ သွင် ယွၼ်ႉဝႃႈ ၵူၼ်းသိုၵ်း RCSS/SSA ၼႆႉ ပဵၼ်လုၵ်ႈၼွင်ႉတပႄးၸဝ်ႈၵွၼ်းၸိူင်းမႃးၵမ်ႈၼမ် ဢမ်ႇၸႂ်ႈလုၵ်ႈၼွင်ႉတပႄးၶုၼ်သႃႇမႃးသေၵေႃႉ။ သၢမ် ယွၼ်ႉပႆသဵၼ်ႈတၢင်းမၢၼ်ႇမႅၼ်ႈၸဝ်ႈၵွၼ်းၸိူင်း တမ်းဝၢင်းဝႆႉၵၢၼ်ၸိူဝ်ႉၸၢတ်ႈႁဝ်း။ သီႇ ယွၼ်ႉဝႃႈ ၸဝ်ႈၵွၼ်းၸိူင်း ယၢမ်ႈယူႇၼႂ်း SSA မႃး ၼင်ႇႁိုဝ်တေပဵၼ်တပ်ႉသိုၵ်းလဵဝ်ၵၼ်ၼၼ်ႉ ၸဝ်ႈယွတ်ႈသိုၵ်းၵေႃႈ ၸင်ႇလႆႈၸႂ်ႉၸိုဝ်ႈ SSA မႃးယူႇ။ ဢၼ်ပိူၼ်ႈၼႄဝႃႈ ၸဝ်ႈယွတ်ႈသိုၵ်းမႃးယွၼ်းတီႈၸဝ်ႈပၢင်ၾႃႉၼၼ်ႉ ပဵၼ်ၶေႃႈႁႃတၢင်းၽိတ်းသႂ်ႇတပ်ႉသိုၵ်းၸိုင်ႈတႆး RCSS/SSA ၵူၺ်း။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပၢၼ်သိုပ်ႇပၢၼ် တိုၼ်းဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇသေ တေႃႇသူႈမၢၼ်ႈမႃး။ တိုၵ်းမၢၼ်ႈ တိုၼ်းၸႂ်ႉဝႆႉၶေႃႈမၼ်ႈၵႅၼ်ႇ လိၵ်ႈၶေႃႈမၢႆပၢင်လူင် သုၼ်ႇၽၢတ်ႇဢွၵ်ႇတၢင်ႇမိူင်းၵွၼ်းၶေႃ သုၼ်ႇလႆႈၽဵင်ႇပဵင်းၵၼ်သေ တေႃႇသူႈမၢၼ်ႈမႃးယဝ်ႉ။ ၼႂ်းပိုၼ်းၸဝ်ႈၵွၼ်းၸိူင်းၵေႃႈလီ ၼႂ်းပိုၼ်းၸဝ်ႈယွတ်ႈသိုၵ်းၵေႃႈလီ ဢမ်ႇတွၼ်ႉဢဝ်ငမ်းယဵၼ်မႃးသေပွၵ်ႈ။ ထိုင်မႃးပၢၼ်ၸဝ်ႈယွတ်ႈသိုၵ်းၼႆႉ ၸင်ႇလႆႈဢုပ်ႇလွင်ႈၵၢၼ်မိူင်းတင်းမၢၼ်ႈၵူၺ်း ၵေႃႈပႆႇၸႂ်ႈငမ်းယဵၼ်။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။